ဢိူဝ်ႈႁႃႉ ၶိုၼ်ႈဢဝ်ၼေႃႈ။ ၼႄႈၼႄႈၵေႃႈ ၽူႈမႃးမႃးလႆႈၵိၼ်ၵႂႃႇလႄႈၼေႃႈ။ ဢိူဝ်ႈ ႁဵတ်းၼႆၼႃႇ ပေႃးႁဵတ်းၼႆ မၼ်းႁိုဝ် ၸိုဝ်ႈသဵင်လိုဝ်းလင်ၼႃႇ ၵမ်ႇၽႃႇၼႃႇ သိုဝ်ႉၶူဝ်းလၢႆး။ ဢိူဝ်ႈ ဢႃႈ ၵမ်ႈၽွင်ႈၼႃႇ မၼ်းၶိုၵ်ႉတႄႉႁႄႉၼႃႇဝႃႈ။ မွၵ်ႇၶႃႈၶူးယႂ်ႇ ၶႃႈၶူးယႂ်ႇတႄႉဢႃႈ။ ႁိုဝ်ႁႃႉ။ ဢေႃႈ ၵႃးပႂ်ႉႁပ်ႉလၢင်းၼႃႈ 15 လမ်းဝႃႈၼႃႇ။ မိူဝ်ႈလဵဝ်လႃႈသဵဝ်ႈၵႂႃႇၼေႃႈ ႁဝ်းၼေႃႈ။ မိူဝ်ႈလဵဝ်လႃႈသဵဝ်ႈ မိူဝ်ႈလဵဝ်လႃႈသဵဝ်ႈ။ ယင်းပူၵ်းသူပ်းပူၵ်းပႃ ၵူဝ်ၶူဝ်ႊဝိတ်ႉ 19 ဢႃႈ။ လၢတ်ႈလၢတ်ႈလၢတ်ႈ။